မႂ်ႇသုင်ထိုင် ၽူႈပၼ်ႁႅင်းလႄႈ ၽူႈၶဝ်ႈမႃးထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၵူၼ်းၶုတ်းသႅင် တေမႃးသိုပ်ႇလူဢၢၼ်ႇၼႄၵႂႃႇ ဢၼ်မီးဝႆႉ ၼႂ်းပပ်ႉၶေႃႈပူင်ၵႂၢမ်းသင်ႇသွၼ် သွမ်ႈပွင်သိုၵ်း တပ်ႉသိုၵ်းမိူင်းတႆးၼၼ်ႉၶႃႈဢေႃႈ။ ဢၼ်မီးၸိုဝ်ႈဝႆႉဝႃႈ ၵၢၼ်လုၵ်ႉၽိုၼ်ႉ ၼႆၼၼ်ႉယူႇဢေႃႈ။ ၵၢၼ်လုၵ်ႉၽိုၼ်ႉၼႆႉ မၼ်းပွင်ႇဝႃႈ ၵၢၼ်ဝၢၼ်ႈမိူင်းၼၼ်ႉယဝ်ႉ။ ၵူၺ်းၵႃႈ ႁဝ်းပႆႇလႆႈမိူင်းလႄႈ ၸင်ႇဝႃႈလုၵ်ႉၽိုၼ်ႉ။ ၼႂ်းၼၼ်ႉ ဢၼ်ပိူၼ်ႈလႆႈမိူင်းယဝ်ႉၵေႃႈ ပိူၼ်ႈယင်းဝႃႈလုၵ်ႉၽိုၼ်ႉၼႆၵေႃႈယင်းမီး။ မိူၼ်ၸိူင်ႉၼင်ႇ ၼေႇဝိၼ်းတိၸဝ်ႈၾႃႉ မၼ်းၵေႃႈဝႃႈလုၵ်ႉၽိုၼ်ႉ။ မိူၼ်ၼင်ႇထႆးၶဝ် ၸုပ်ႈၼိုင်ႈလႄႈၸုပ်ႈၼိုင်ႈ ယင်းပႆႇထိုင်ၶၢဝ်းယၢမ်းမၼ်း ၶဝ်ဢီးပႅတ်ႈၵၼ်ၵေႃႈဝႃႈလုၵ်ႉၽိုၼ်ႉ။ ပေႃးဝႃႈပွတ်းပွတ်း လႆႈဝႃႈၽိုၼ်ႉၵၼ်။ ၵူၺ်းယူႇၼႂ်းလွင်ႈၸွမ်းတြႃးတႄႉ ၶဝ်သမ်ႉဝႃႈ ၸုမ်းၵဝ်ႇႁဵတ်းဢမ်ႇလီလႄႈ လူဝ်ႇဢဝ်ၸုပ်ႈမႂ်ႇပုတ်ႈႁဵတ်း။ ဢၼ်ၼေႇဝိၼ်းတိၸဝ်ႈၾႃႉၵေႃႈ မၼ်းဝႃႈၵၢပ်ႈပၢၼ်ၸဝ်ႈၾႃႉ ဢၵျၢင်ႉတၢင်းႁဵတ်းၸဝ်ႈၾႃႉ ပူၼ်ႉၵၢပ်ႈမၼ်းယဝ်ႉ။ မၼ်းဢမ်ႇၸၢင်ႈႁဵတ်းႁႂ်ႈၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈသုင်ၶိုတ်းၵၢပ်ႈ ဝႃႈၸိူင်ႉၼႆ။ ၸင်ႇသႂ်ႇၸိုဝ်ႈဝႃႈ လူင်ပွင်ၸိုင်ႈလုၵ်ႉၽိုၼ်ႉ တေႃႇလၢၼ်ႇယေး ဢသူဝ်းယႃႉ။ မိူဝ်ႈၽွင်းမၼ်းတီႉၺွပ်းၸဝ်ႈၾႃႉၼၼ်ႉ မၼ်းၵေႃႈလူဝ်ႇၼႄလႆႈလွင်ႈတၢင်း လူဝ်ႇမီးၶေႃႈၵႂၢမ်းၸွမ်းၵၢၼ်ဢၼ်လူဝ်ႇႁဵတ်းၼၼ်ႉယူႇ။ ၵၢၼ်ႁဝ်းမိူဝ်ႈလဵဝ်ၼႆႉၵေႃႈလႆႈ တႃႇတေလမ်းပႅတ်ႈမၢၼ်ႈတင်းသဵင်ႈၼႆႉ ပဵၼ်ၵၢၼ်ႁဝ်းယဝ်ႉ။ တႃႇတေလမ်းပႅတ်ႈလႆႈၼႆႉ ပေႃးႁဝ်းဢမ်ႇမီးၵွင်ႈ ဢမ်ႇမီးႁႅင်းသိုၵ်းပေႉတူဝ်ၸိုင် သမ်ႉတေႁဵတ်းႁိုဝ်လမ်းပႅတ်ႈလႆႈ။ ယွၼ်ႉၼၼ်လႄႈ ၸင်ႇဝႃႈၵဵပ်းသိုၵ်းႁွမ်သိုၵ်း မီးႁူင်းၽိုၵ်းသွၼ်သိုၵ်းမႂ်ႇ မီးႁူင်းႁဵၼ်းၽူႈမီးၸၼ်ႉ မီးပၢင်သွၼ်ၵၢၼ်ၽၢႆႇယူႇလီ ႁူင်းယႃ မီးပၢင်သွၼ်သၢႆလူမ်း ႁႂ်ႈပေႃးပဵၼ်ၵူၼ်းမီးၼမ်ႉၵတ်ႉၽွၼ်းလီ ႁဵတ်းၵၢၼ်တႃႇမုၵ်ႉၸုမ်းဝၢၼ်ႈမိူင်း။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ မၼ်းပွင်ႇဝႃႈ ၶွင်ၵဝ်ႇဢမ်ႇလီၼၼ်ႉ ဢမ်ႇၸႂ်ႉယဝ်ႉ ၽိုၼ်ႉပႅတ်ႈယဝ်ႉ။ မိူၼ်ၼင်ႇတႆးႁဝ်း လႆႈၵႂႃႇတူၵ်းၼႂ်းလွၵ်းၽီမိုဝ်းမၢၼ်ႈၼႆႉ ဢမ်ႇၸႂ်ႈလႄႈ မၢၼ်ႈဢဝ်တြႃးဢုပတေႇပၵ်းပိူင်သေ ႁဵတ်းတီႈႁဝ်း။ ၶဝ်ဢမ်ႇၸွမ်းတြႃးသင်သေပိူင် ၵွပ်ႈလၢႆးပႅတ်ႉလႅၼ်ၶဝ်ၼၼ်ႉလႄႈ တႆးႁဝ်းလႆႈလူမ်ႉၺၢၼ်ႇၶဝ်မႃးယဝ်ႉ။ တူၺ်းၶိုၼ်းၼႂ်းၶေႃႈလႆႈၸႂ် ဢၼ်မၢၼ်ႈတႅမ်ႈၸွမ်းတႆး ၼႂ်းလိၵ်ႈႁူမ်ႈမၢႆပၢင်လူင်လႄႈ မၢႆမီႈၸိုင်ႈမိူင်း 1947 ဢၼ်ဝႃႈ ပေႃးႁူမ်ႈၵၼ် 10 ပီယဝ်ႉ ၸိုင်ႈတႆးမီးသုၼ်ႇလႆႈၽၢတ်ႇဢွၵ်ႇ ၼႆသေတႃႉၵေႃႈ ၽၢႆႇၼိုင်ႈ မၢၼ်ႈၶဝ်ၸႂ်ႉတိုဝ်းဢဵၼ်ႁႅင်းလၢႆးၵျၢမ်းသေ သမ်ႉပေႃးဝၢင်းၽႅၼ်ၵုမ်းဝႆႉၼိူဝ်တႆးႁဝ်းမႃး။ ၽိုၼ်လိၵ်ႈမၢႆမီႈဢုပတေႇ ဢၼ်တႅမ်ႈဝႆႉၼၼ်ႉၵေႃႈ ၸွင်ႇမၢၼ်ႈၶဝ်ၽိုၼ်ႉတူၺ်းသေပွၵ်ႈ။ ၶဝ်ဢမ်ႇၽိုၼ်ႉတူၺ်း ၶဝ်ဢမ်ႇဢိင်ၼိူဝ်ၶေႃႈလႆႈၸႂ်သင်သေ မႃးႁဵတ်းၵၢၼ်။ ၶဝ်ၵူၺ်းဢဝ်ဢၼ်တေပဵၼ်ၽွၼ်းလီတႃႇမၢၼ်ႈၶဝ် မႃးႁဵတ်းၵၢၼ်။ လၢတ်ႈၵႂၢမ်းၵူၺ်းလႄႈ ၸင်ႇဝႃႈတြႃးမၢႆမီႈၼၼ်ႉ မၼ်းဢမ်ႇမီးယဝ်ႉ။ ၽွၼ်းလီတႃႇမၢၼ်ႈတေမီးၸိူင်ႉႁိုဝ်ၵေႃႈ ပိူၼ်ႈႁဵတ်းၵႂႃႇၸိူင်ႉၼၼ်ယဝ်ႉ။ ၸင်ႇဝႃႈၸဝ်ႈၾႃႉႁဝ်းလႆႈထုၵ်ႇၺွပ်းၶမ်ၶွၵ်ႈမႃး 5 ပီ 7 ပီ။ မိူၼ်ၼင်ႇၵဝ်ၵေႃႈ ၶဝ်ၵူဝ်ႁႅင်းၵဝ်ယႂ်ႇ ၶဝ်ၵူဝ်ၺၢၼ်ႇၵဝ်လႄႈ ယူႇလၢႆလၢႆ ၶဝ်တင်းတီႉၵဝ်ၵႂႃႇယူႇၼႂ်းၶွၵ်ႈ 5 ပီ။ ပိူဝ်ႈၸိူင်ႉၼၼ် ႁႅင်းဢၼ်ဝႃႈၼႆႉ ၶိုၵ်ႉၶမ်ႇပဵၼ်ယႂ်ႇလႄႈ ႁဝ်းၸင်ႇမႃးၵဵပ်းၶွၼ်ႈသိုၵ်း။ ၵူၼ်းမိူင်းႁဝ်းၵမ်ႈၽွင်ႈသမ်ႉ ဢမ်ႇပွင်ႇၸႂ် ၵူဝ်လႆႈႁဵတ်းသိုၵ်း။ ၵဝ်ၵႆႉဝႃႈ ၼႂ်းလုမ်ႈၾႃႉၼႆႉ ပိူၼ်ႈမီးသိုၵ်းလုၵ်ႉၽိုၼ်ႉယဝ်ႉ ပိူၼ်ႈၸင်ႇမီးလူင်ပွင်ၸိုင်ႈ မီးမႃးမၢႆမီႈဢုပတေႇၸိုင်ႈမိူင်းလွၼ်ႉလွၼ်ႉ။ မိူင်းၵမ်ႇၽႃႇ ဢၼ်ပိူၼ်ႈပဵၼ်မိူင်းၵွၼ်းၶေႃထၢင်ႇႁၢင်ႈယဝ်ႉၵေႃႈ ပိူၼ်ႈယင်းဝႆႉၶိုၵ်ႉ လိူင်ႈႁႅင်းသိုၵ်းပဵၼ်ယႂ်ႇ ပူၵ်းပွင်ႁႂ်ႈၶိုၼ်ႈယႂ်ႇၶိုတ်းၵၢပ်ႈၵွၼ်ႇယဝ်ႉ။ မိူၼ်ၼင်ႇမိူဝ်ႈလဵဝ် ႁဝ်းဢဝ်မႃးၼိုင်ႈႁိူၼ်းၼိုင်ႈၵေႃႉ ယင်းဢမ်ႇၶႂ်ႈမႃးႁဵတ်းသိုၵ်း။ ၸင်ႇဝႃႈ ပေႃးမီးလုၵ်ႈၸၢႆးႁႃႈၵေႃႉ မႃးသွင်ၵေႃႉ၊ ပေႃးမီးၸဵတ်းၵေႃႉ မႃးသၢမ်ၵေႃႉ၊ ပေႃးမီးၵဝ်ႈၵေႃႉ မႃးသီႇၵေႃႉ၊ တမ်းဝႆႉတႃႇလိူဝ်ၸိူင်ႉၼႆ ယင်းပႆႇထုၵ်ႇ။ ဢဝ်ၼိုင်ႈႁိူၼ်းၼိုင်ႈၵေႃႉၵေႃႈ မိူင်းတႆးႁဝ်းမီးလၢၼ်ႉႁိူၼ်းၼႆ တေမီးလၢၼ်ႉၵေႃႉယဝ်ႉ။ ၵူၺ်းၵႃႈ ပႆႇဝႃႈလၢၼ်ႉၵေႃႉ တႃႇတေဢဝ်မိုၼ်ႇၵေႃႉၵူၺ်းယင်းယၢပ်ႇ။ ဢၼ်ႁဝ်းလူဝ်ႇၵႄႈလိတ်ႈ ပျႅတ်ႉၸၼႃႇ လွင်ႈယၢပ်ႇၽိုတ်ႇတႆးႁဝ်းယူႇၼၼ်ႉ ၵမ်ႈၽွင်ႈသမ်ႉဢမ်ႇပွင်ႇၸႂ်လႄႈ ႁဝ်းလူဝ်ႇႁဵတ်းႁႂ်ႈၶဝ်ပွင်ႇၸႂ် ႁူႉထိုင်ပုၼ်ႈၽွၼ်း ၵူၼ်းမိူင်းတႆး ဢၼ်လူဝ်ႇၶျွတ်ႈဢဝ်ၽႅၼ်ႇလိၼ်ၸိူဝ်ႉၸၢတ်ႈဝၢၼ်ႈမိူင်း။ ၸိူဝ်းသူဢၼ်မႃးႁဵတ်းသိုၵ်းၼႆႉၵေႃႈ ၵွပ်ႈပွင်ႇၸႂ်ႁူႉထိုင်လွင်ႈၽဝၵၼ်ႇၸမႃႇမိူင်းတႆးသေ တႃႇတေပဵၼ်ဢဵၼ်ႁႅင်းဢဝ်ၶိုၼ်းဝၢၼ်ႈမိူင်းၼၼ်ႉ ၸင်ႇလႆႈၶဝ်ႈမႃးၵမ်ႉထႅမ်ပၼ်ႁႅင်းၵၢၼ်သိုၵ်းယဝ်ႉ။ ၵွပ်ႈၼႆ ႁဝ်းမီးဝၢၼ်ႈမိူင်း မီးၸိူဝ်ႉၸၢတ်ႈသေတႃႉ ၵေႃႈပႆႇမီးလွင်ႈပွင်ၸိုင်ႈလႄႈ မိူၼ်တင်းသူၼ်ႁႆႈၼႃး ဢမ်ႇမီးၸဝ်ႈ၊ ၽႂ်ၶႂ်ႈယႃႉယႃႉ ၽႂ်ၶႂ်ႈၶဝ်ႈၶဝ်ႈ မူၶႂ်ႈတဝ်တဝ်ၼၼ်ႉယဝ်ႉ။ ၼႂ်းၶၢဝ်းတၢင်း 45 ပီမႃးၼႆႉ ပိူၼ်ႈတမ်းၽႅၼ်ၵၢၼ်ၼိူဝ်ၵူၼ်းမိူင်းတႆးႁဝ်း ႁႂ်ႈပေႃးၵွတ်ႇၽၢၼ် ယဵၼ်းပဵၼ်ၵူၼ်းယွၼ်းၵူၼ်းဢိုပ်းၶဝ်ႈ။ ၵူၺ်းၵွပ်ႈၶွၼ်ႇၼမ်ႉမၼ်းလိၼ်မိူင်းႁဝ်းလီလႄႈ ႁဝ်းယင်းပႆႇၵွတ်ႇၽၢၼ် ထိုင်တီႈလႆႈယွၼ်းၵိၼ်ၶဝ်ႈ၊ ၽုၵ်ႇသင်ၵေႃႈ တိုၼ်းလႆႈၵိၼ်ယူႇ။ ဢဝ်ၵၢၼ်မၢၵ်ႈမီးဝႃႈတႄႉ တူၵ်းတႅမ်ႇယၢပ်ႇၽၢၼ်ယဝ်ႉ။ ပေႃးတေတူၺ်းၶိုၼ်း ပၢၼ်ဢင်းၵိတ်ႉ ၸပၢၼ်ႇ တေႃႇပၢၼ်ၸဝ်ႈၾႃႉတႄႉ တႆးႁဝ်းမၢၵ်ႈမီးယူႇ၊ မၢင်ၵေႃႉမီးငိုၼ်းၵဝ်ႇ ဢၼ်ႁဵင်ဢၼ်မိုၼ်ႇမၼ်းယူႇ။ မိူၼ်ၼင်ႇ ၵၢတ်ႇပွတ်းတွၼ်ႈၵဵင်းတုင် ၵၢတ်ႇတဝ်ႇ ၵၢတ်ႇထႆႇ ၵၢတ်ႇၾႃႉၸိူဝ်းၼႆႉ ၵူၼ်းထဝ်ႈတႆးႁဝ်း ၼိုင်ႈၵေႃႉယၢမ်ႈမီးငိုၼ်းၵဝ်ႇ ဢၼ်ႁူဝ်ႁဵင်မၼ်း။ ၵူၺ်းဢၼ်ယၢမ်ႈမီးမႃးၸိူဝ်းၼၼ်ႉ ၵႂႃႇထၢမ်တူၺ်းၶိုၼ်းမိူဝ်ႈလဵဝ်တႄႉ 4-5 ပျႃးၵေႃႈဢမ်ႇမီးယဝ်ႉ။ ၽဝယွၼ်းၵိၼ်ဢိုပ်းၶဝ်ႈပႆႇထိုင်သေတႃႉ ငဝ်းလၢႆးၵွတ်ႇၽၢၼ်တႄႉထိုင်ယဝ်ႉ။ ၵွပ်ႈၼႆ ပေႃးဝႃႈႁဝ်းဢမ်ႇၸဵဝ်းတိုၼ်ႇတူဝ်ၸိုင် တေၸၢင်ႈယဵၼ်းပဵၼ်ၽဝၵွတ်ႇၽၢၼ် ဢမ်ႇမီးၶူဝ်းၼုင်ႈၵႂႃႇ။ ပိူၼ်ႈပေႉၵိၼ်ႁဵတ်းလႆႈတီႈႁဝ်းၼႆႉ ၼင်ႇႁိုဝ်တေငိူဝ်ႈတေဢမ်ႇႁူႉသင်ၼၼ်ႉ ပိူၼ်ႈဢဝ်လွၵ်းလၢႆးၵူႈမဵဝ်းမႃးႁဵတ်းသႂ်ႇ ၵွပ်ႈပူႇမွၼ်ႇပၢၼ်ၶိင်းႁဝ်းၶဝ် ပၢၼ်ၸဝ်ႈၾႃႉၶဝ် ၺႃးမႃးလႄႈ တႆးႁဝ်းထိုင်တီႈလႆႈတူၵ်းယေႃႈမႃးၼင်ႇၼႆ။ မိူဝ်ႈပၢၼ်ၸဝ်ႈၾႃႉၶဝ်ႁိူင်းၼၼ်ႉ တုၵ်ႉတႃႇတႃႇလုၵ်ႈလၢၼ်ၶဝ်တႄႉ သူင်ႇဢဝ်ၵႂႃႇႁဵၼ်းလိၵ်ႈၼွၵ်ႈမိူင်း ၵဵပ်းၶၼ်ယွၼ်းပႃးၵူၼ်းမိူင်း တႃႇသူင်ႇပၼ်လုၵ်ႈၶဝ်ႁဵၼ်းလိၵ်ႈ။ လွင်ႈပိုၼ်းႁူႉၼမ်ႉၵတ်ႉလိၵ်ႈလၢႆးၼႆႉ ၸဵမ်မိူဝ်ႈတင်ႈတႄႇၵိူတ်ႇယႂ်ႇၼၼ်ႉ ၵွပ်ႈဝႃႈႁဝ်းဢမ်ႇလႆႈႁဵၼ်းႁူႉ ဢမ်ႇမီးႁူင်းႁဵၼ်းလႄႈ လႆႈငႅမ်ႉငိူဝ်ႈမႃးယဝ်ႉ။ သင်ဝႃႈသွၼ်ႁဵၼ်းလိၵ်ႈလၢႆးၼႆ သွၼ်ဢဝ် 1 ၼႂ် 1 ဝၼ်းၵူၺ်း ႁူႉမေႃလႆႈဢမ်ႇၸႂ်ႈ။ ပေႃႉႁႅမ်ထႃႉလႃႇသေ ပၼ်ၵိၼ်ယႃႈယႃမၼ်း ၸင်ႇႁူႉမေႃလႆႈဢမ်ႇၸႂ်ႈ။ လဵပ်ႈႁဵၼ်းသွၼ်ဢဝ်လိၵ်ႈလၢႆးၼႆႉ တင်ႈတႄႇဢႃႇယု 4-5 ၶူပ်ႇ တေႃႇထိုင် 30 ပၢႆၵေႃႈ ပႆႇသုတ်းသဵင်ႈလႆႈ။ ၸင်ႇဝႃႈ ဢႃႇယုၵူၼ်းၼိုင်ႈၵေႃႉ သၢမ်ပုၼ်ႈၼႆႉ ၵႂႃႇယဝ်ႉၼႂ်းၶၢဝ်းယၢမ်းသွၼ်လိၵ်ႈၼိုင်ႈပုၼ်ႈယဝ်ႉ။ မိူၼ်ၼင်ႇလုၵ်ႈၸၢႆးၵဝ်ၵေႃႉလဵၵ်ႉ ဢၼ်တိုၵ်ႉႁဵၼ်းသွၼ်လိၵ်ႈယူႇၼၼ်ႉ ပေႃးလႆႈ 30 ယဝ်ႉ ယင်းဝႃႈတေသိုပ်ႇသွၼ်ထႅင်ႈ 3 ပီၵွၼ်ႇ။ သွၼ်လိၵ်ႈလၢႆးၼႆႉၵေႃႈ ယၢပ်ႇဝႆႉ။ ၵူၺ်းၵႃႈ ပေႃးႁူႉမေႃမႃးယဝ်ႉၵေႃႈ မၼ်းၸၢင်ႈပၼ်ႁဝ်းၵျႃႉငၢၼ်လႅတ်းသႅဝ်း ၶိုတ်းၵၢပ်ႈပၢၼ်မႂ်ႇ။ မိူၼ်ၼင်ႇတႆးႁဝ်းၵမ်ႈၽွင်ႈ ၵႆႉၵႂႃႇႁႃယွင်ႈဢၢမ်း ဢၼ်ပိူၼ်ႈပွႆႇလဝ်ႈမိၼ်ၶိုၼ်ႈၵၢင်ႁၢဝ်ၸိူဝ်းၼၼ်ႉ ထၢင်ႇဝႃႈပဵၼ်လဝ်ႈယွတ်ႇလဝ်ႈၽူင်ႉၼႆသေ ဢွၼ်ၵၼ်ယုၵ်ႉမိုဝ်းသႃႇထုဢဝ်ၸွမ်း။ တီႈတႄႉမၼ်း ပိူၼ်ႈတင်ႈၸႂ်ပွႆႇ ၵူၼ်းၸၢႆးၵူၼ်းယိင်း ၶီႇၶိုၼ်ႈၵႂႃႇၸွမ်း မီးတင်းတီႈၵိၼ်တီႈၼွၼ်းတီႈၶီႈသေ ႁဵတ်းတီႈၸၢႆးယိင်းယူႇၼိူဝ်ၵၢင်ႁၢဝ်ၵွပ်ႈၵၼ်။ ပိူၼ်ႈၶႂ်ႈႁူႉဝႃႈ ပေႃးၶဝ်မီးလုၵ်ႈဢွၼ်ႇမႃးၼႆ ပိင်ႇၺႃႇၺၢၼ်ႇၶဝ် တေၵတ်ႉၶႅၼ်ႇၼင်ႇႁိုဝ်ၼႆၼၼ်ႉၵူၺ်း။ မိူဝ်ႈလဵဝ် လုၵ်ႈဢွၼ်ႇဢၼ်ၶဝ်လႆႈမႃးၼိူဝ်လိူၼ်ၼိူဝ်လၢဝ်ၵၢင်ႁၢဝ်ၼၼ်ႉ ပေႃးလႆႈ 14 ၶူပ်ႇယဝ်ႉ။ ၵဝ်ထၢင်ႇတႄႉ ဢမ်ႇပေႃးလၢၵ်ႇလၢႆးသင်ၵႃႈႁိုဝ် ၵွပ်ႈမၼ်းလႆႈယူႇၼိူဝ်လိၼ်သေ ယႂ်ႇမႃးၵူၺ်း။ ၼင်ႇၼၼ်ၵေႃႈ ႁဝ်းသမ်ႉၵႂႃႇဝႆႈၵႂႃႇဢၢမ်းၼႆၵေႃႈ လႆႈဝႃႈၼႄတၢင်းၺၢမ်ႉတၢင်းငိူဝ်ႈႁဝ်းၵူၺ်းယဝ်ႉ။ မိူင်းတႆးႁဝ်းယၢမ်းလဵဝ်ၼႆႉသမ်ႉ ၼင်ႇႁိုဝ်ၶိူဝ်းႁဝ်းၽတ်ႉတႃႉဢမ်ႇၽႄႈတိူၼ်းလႆႈၼၼ်ႉ ႁူင်းယႃၵေႃႈ ပိူၼ်ႈဢမ်ႇပိုတ်ႇပၼ်ပဵင်းပေႃး။ ၼင်ႇႁိုဝ်တႆးႁဝ်းတေၺၢမ်ႉတေငိူဝ်ႈၼၼ်ႉ ႁူင်းႁဵၼ်းၵေႃႈ ပိူၼ်ႈဢမ်ႇပိုတ်ႇပၼ်ပဵင်းပေႃး။ မိူဝ်ႈပီ 1966 ၼၼ်ႉ ၵဝ်လႆႈၽုၺ်ႇပၼ် ႁူင်းႁဵၼ်းလႄႈႁူင်းယႃ ၼိုင်ႈမဵဝ်း 80 လင်ပၢႆ တီႈမိူင်းတႆးပွတ်းႁွင်ႇ။ တေႃႇယၢမ်းလဵဝ် ယင်းတိုၵ်ႉၵိုတ်းယူႇ 60 ပၢႆလင်။ လုၵ်ႈဢွၼ်ႇဢၼ်ယၢမ်ႈလႆႈၶဝ်ႈယူႇႁူင်းႁဵၼ်းမႃးၼၼ်ႉ ပေႃးမႃးပေႉႁဵတ်းသိုၵ်းယဝ်ႉ။ ထၢမ်တူၺ်းၶဝ်ၵေႃႈ ႁူႉမေႃလိၵ်ႈမႃးလွၼ်ႉလွၼ်ႉ။ ပဵၼ်လုၵ်ႈဢွၼ်ႇၸိူဝ်းဢၼ်ယၢမ်ႈလႆႈယူႇႁူင်းႁဵၼ်း ၼႃးႁူၵ်ႉ မိူင်းမႃး မိူင်းတွမ် ၸရၢၼ်း လၢၼ်ႇတႂ်ႈ ၼၢင်းၼႃး မိူင်းႁႅတ်ႈ မိူင်းၵႅတ်ႈ ၼွင်ၶမ်း ၼွင်ၽႃ ပဵၼ်ဢၼ်ၵဝ်ပိုတ်ႇပၼ်မႃးလၢႆလၢႆ၊ ဢမ်ႇၸႂ်ႈလႄႈ မၼ်းမႃးႁဵတ်းပၼ်။ ဝၢႆးၼၼ်ႉ ပိူၼ်ႈဢဝ်ၵဝ်သႂ်ႇၶွၵ်ႈသေတႃႉၵေႃႈ တေႃႈလဵဝ် ယင်းၶဝ်ႈၵၼ်ယူႇ။ ၸင်ႇဝႃႈ ၵၢၼ်လုၵ်ႉၽိုၼ်ႉၼႆႉ ပေႃးပွင်ႇၸႂ်တႄႉဝႃႈ လဵၼ်ႈၵၢၼ်မိူင်း၊ ပေႃးပၢႆးဝူၼ်ႉၵၢၼ်မိူင်းႁဝ်းလီၼႆႉႁႃႉ။ ၸင်ႇဝႃႈ ၵၢၼ်လုၵ်ႉၽိုၼ်ႉၼႆႉ ပေႃးပွင်ႇၸႂ်တႄႉဝႃႈ လဵၼ်ႈၵၢၼ်မိူင်း၊ ပေႃးပၢႆးဝူၼ်ႉၵၢၼ်မိူင်းႁဝ်းလီ ၺၢၼ်ႇဢွၵ်းဢေႃႁဝ်းလႅတ်းၼႆႉ မၼ်းဢမ်ႇပေႃးလႆႈႁိူဝ်ႉယၢပ်ႇတီႈႁဝ်း။ ၵႂၢမ်းထုင်းပိူၼ်ႈဝႃႈတႄႉ ပေႃးၵူၼ်းဢွၼ်ႁူဝ်ဢမ်ႇလႆႈလွင်ႈၼႆ ယၢပ်ႇတင်းမိူင်း ႁိူဝ်ႉတင်းၸုမ်းၼႆဝႃႈ။ ၵွပ်ႈၼႆ ႁဝ်းလူဝ်ႇပဵၼ်ၵူၼ်းၵျႃႉၶႅၼ်ႇလႆႈလွင်ႈယဝ်ႉ။ ထုၵ်ႇၸႂ်ႉႁႅင်းၵေႇ ႁဝ်းၵႂႃႇၸႂ်ႉႁႅင်းၼမ်ၵေႃႈ ႁိူဝ်ႉယၢပ်ႇႁဝ်း ပဵၼ်လႆႈၸႂ်ႉႁႅင်းလိူဝ်ပႅတ်ႈၵူၺ်း။ ၸင်ႇဝႃႈ ႁဝ်းႁဵတ်းၵၢၼ်လုၵ်ႉၽိုၼ်ႉၼႆႉၵေႃႈ ၼိုင်ႈၵေႃႉႁႂ်ႈတၢင်ႇလႆႈ 100 ၵေႃႉ၊ 100 ၵေႃႉႁႂ်ႈတၢင်ႇလႆႈ 1000 ၵေႃႉ။ ၵၢၼ် 100 ၵေႃႉလူဝ်ႇႁဵတ်းၼၼ်ႉ ႁဝ်းၸႂ်ႉ 10 ၵေႃႉႁဵတ်းႁႂ်ႈဢွင်ႇၼႆ မၼ်းလူမ်ၸႂ်ၵႂႃႇ။ ၵွပ်ႈၼႆ ပေႃးၵူၼ်းဢွၼ်ႁူဝ်ဢမ်ႇလႆႈလွင်ႈၼႆ ၵၢၼ်လူဝ်ႇႁႅင်းၵူၼ်းဢွၼ်ႇ 100 ၵေႃႉၵူၺ်း သမ်ႉၵႂႃႇၸႂ်ႉပဵၼ် 1000၊ ဢွၼ်ၵၼ်ယၢပ်ႇတင်းမိူင်း ႁိူဝ်ႉတင်းၸုမ်းၵူၺ်းယဝ်ႉ။ ၸင်ႇဝႃႈ ၵၢၼ်လုၵ်ႉၽိုၼ်ႉၼႆႉ မၼ်းပွင်ႇဝႃႈ ဢဝ်ပႅတ်ႈၶွင်ဢမ်ႇလီ ယႃႉပႅတ်ႈၶွင်ယွၵ်းသေ မူၼ်ႉမႄးပူၵ်းပွင်ၶွင်လီၼၼ်ႉယဝ်ႉ။ သိုၵ်းႁၢၼ် ဢိၵ်ႇၵူၼ်းႁွင်ႈၵၢၼ်ႁဝ်းၶဝ် လူဝ်ႇပွင်ႇၸႂ်လွင်ႈလဵၼ်ႈၵၢၼ်မိူင်း။ သိုၵ်းၼႆႉ ပေႃးၵၢၼ်မိူင်းဢမ်ႇဢွင်ႇၼၼ်ႉ ပိူၼ်ႈၸင်ႇၸႂ်ႉ။ မိူၼ်ၼင်ႇႁဝ်းၶႂ်ႈႁႂ်ႈၶူဝ်းၶွင်သူၼ်ဢၼ်ႁဝ်းၽုၵ်ႇဝႆႉၼၼ်ႉ လႆႈၵိၼ် လူဝ်ႇလွမ်ႉပၼ်ႁူဝ်ႉမၼ်း ၼႅၼ်ႈၼႃၵိုမ်းၶိူင်ႇ။ ပေႃးတူၺ်းသိုၵ်းၶႄႇ သိုၵ်းဢမေႇရိၵၢၼ်ႇ သိုၵ်းၸပၢၼ်ႇၶဝ်ၼႆႉ ႁႅင်းသိုၵ်းပိူၼ်ႈၼမ် မီးပၵ်းပိူင်ၵျႃႉၶႅၼ်ႇလႄႈ ၽႂ်ၵေႃႈဢမ်ႇႁတ်းၶဝ်ႈယႃႉမိူင်းၶဝ်။ မိူင်းတႆးႁဝ်းၼႆႉ မၼ်းပႅၵ်ႇပိူင်ႈၵၼ်ၼမ်တႄႉတႄႉ။ မိူင်းတႆးႁဝ်းၼႆႉ ၵွပ်ႈဢမ်ႇမီးဝႆႉႁႅင်းသိုၵ်းလႄႈ ၽႂ်ၶႂ်ႈယႃႉသင်ယႃႉ ၽႂ်ၶႂ်ႈလၵ်ႉၸူၼ်သင်ၵေႃႈလၵ်ႉၸူၼ် မိူၼ်ၵၼ်တင်းမီးသူၼ်ၵေႃႈ ဢမ်ႇမီးႁူဝ်ႉလွမ်ႉ မီးမိူင်းၵေႃႈ ဢမ်ႇမီးသိုၵ်းႁႄႉၵင်ႈလႆႈလႄႈ ထိုင်တီႈလႆႈၶၢမ်ႇတၢမ်ႇ ၸုမ်းယိပ်းၵွင်ႈၵၢင်ႇလၢႆၽၢႆႇ မႃးတဵၵ်းတဵင်ပေႉၵိၼ်ယူႇၼၼ်ႉယဝ်ႉ။ မိူင်းပိူၼ်ႈၼႂ်းလုမ်ႈၾႃႉ ဢၼ်လႆႈမိူင်းယဝ်ႉၼၼ်ႉ ပိူၼ်ႈၶႅၼ်းသူင်သိုၵ်း ၵွပ်ႈပိူၼ်ႈႁူႉဝႃႈ ပေႃးၶႂ်ႈႁႂ်ႈမိူင်းၵတ်းယဵၼ်ၶိုၼ်ႈယႂ်ႇၼႆ လူဝ်ႇမီးႁႅင်းသိုၵ်းပႂ်ႉလွမ်ႉၵႅတ်ႇၶႄၼႆလႄႈ ဢမ်ႇလိူဝ်သေ လုၵ်ႈၸဝ်ႈႁေႃၶမ်း တင်းလႆႈၵႂႃႇႁဵတ်းသိုၵ်း။ မီးလုၵ်ႈၸၢႆးၵေႃႉလဵဝ်သေတႃႉၵေႃႈ တင်းလႆႈပၼ်ၵႂႃႇၶဝ်ႈလဵပ်ႈႁဵၼ်းၵၢၼ်သိုၵ်း။ သိုၵ်းလူင်းၸွင်ႈ ၽိုၵ်းႁဵၼ်းတင်းမေႃ ပၢႆးသိုၵ်းၵူႈလွင်ႈလွင်ႈ လႆႈႁဵတ်းမိူၼ်ပိူၼ်ႈယူႇ။ သွၼ်ဢဝ်ပိင်ႇၺႃႇၵၢၼ်သိုၵ်းၼႂ်းမိူင်းယဝ်ႉ ဢူႈမၼ်းၸဝ်ႈ တင်းဢဝ်သူင်ႇၵႂႃႇႁဵၼ်းၽႅဝ်ၼွၵ်ႈမိူင်း မိူၼ်ၼင်ႇ ဢေႃးသတြေးလီးယႃး ဢမေႇရိၵ။ ၵွပ်ႈၼႆ လုၵ်ႈၸွမ်ၸိုင်ႈ သမတ လုၵ်ႈၸဝ်ႈႁေႃၶမ်းၵေႃႈ ပိူၼ်ႈတင်းႁဵတ်းသိုၵ်း။ ပေႃးပဵၼ်ၵူၼ်းမိူင်းတႆးႁဝ်းသမ်ႉ လုၵ်ႈပူႇၶႄႇပူႇမိူင်းၵေႃႈ ဢမ်ႇၶႂ်ႈပၼ်ႁဵတ်းသိုၵ်း။ လုၵ်ႈၶုၼ်ဢိူင်ႇၸဝ်ႈမိူင်းၵေႃႈ ဢမ်ႇၶႂ်ႈႁဵတ်းသိုၵ်း။ လုၵ်ႈၸဝ်ႈၾႃႉ ၵမ်ႈၼမ်ၶႅၼ်းၼႃႇ ဢမ်ႇႁဵတ်းသင် မၢင်ႇလႆႈပႂ်ႉၶၢၼ်းၵိၼ်ပိူၼ်ႈၵူၺ်း။ ယွၼ်ႉၼႆ ၼင်ႇႁိုဝ်ႁဝ်းပေႃးတေဢမ်ႇလႆႈၶၢမ်ႇတၢမ်ႇပိူၼ်ႈ ၵူႈပိူင်ပိူင်ထႅင်ႈၼၼ်ႉ ႁဝ်းလူဝ်ႇႁူႉပွင်ႇၶဝ်ႈၸႂ်ဝႃႈ တေႃႇမိူင်းပိူၼ်ႈၶိုၼ်ႈယႂ်ႇယဝ်ႉ ပိူၼ်ႈတင်းသူင်ႁဵတ်းသိုၵ်း ႁဝ်းယိင်ႈၶႅၼ်းလူဝ်ႇဢွၼ်ၵၼ်ၶတ်းၸႂ်ႁဵတ်းသိုၵ်း ၼမ်လိူဝ်ပိူၼ်ႈလၢႆပုၼ်ႈၵွၼ်ႇယဝ်ႉ။ ဢေႃႈၶႃႈ ၼႂ်းၵႃႈၵၢၼ်လုၵ်ႉၽိုၼ်ႉ ဢၼ်မၼ်းၸဝ်ႈႁေႃးမွၵ်ႇလၢတ်ႈဝႆႉ မိူဝ်ႈဝၼ်းထီႉ 15 2 လိူၼ် ပီ 1993 ပုၼ်ႉ သုတ်းၵႂႃႇယဝ်ႉတီႈၼႆႈၶႃႈဢေႃႈ။ ယိၼ်းၸူမ်းထိုင် ၽူႈထွမ်ႇငိၼ်းႁဝ်းၶဝ် ၵူႈၸဝ်ႈၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆးယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။